ၵမ်းၼႆႉ ဢဝ်ၼမ်ႉမိုၵ်ႉလႅင်ၼႆႉ ပႆႇပေႃးၶႃႈ။ ဢဝ်ထိူဝ်လိူတ်ႈမိုဝ်းၼႆႉၶႃႈၼႃႇ၊ ဢဝ်မိတ်ႈထိူဝ်ၼႆႉ ႁႂ်ႈမၼ်းလိူတ်ႈမၼ်းဢွၵ်ႇမႃး ဢဝ်လိူတ်ႈၼႆႉ ယွတ်ႇသႂ်ႇၼႂ်းၵွၵ်းၶႃႈၼေႃႈ။ သမ်ႉၶိုၼ်းဢဝ်ၼႆႉ ဢၼ်ၵမ်ၸူၵ်ႉတၢၼ်ႇ ဢၼ်ပိူၼ်ႈဝႃႈၼၼ်ႉၼႃႇ မိူဝ်ႈၵူႈပွၵ်ႈၼၼ်ႉၶႃႈၼႃႇ၊ ပိူၼ်ႈႁွင်ႉဝႃႈ ၽူႈၵမ်ၼႃႇ ၽူႈၵၢၼ်ၼႃႇ ၵႂၢမ်းထႆးၼေႃႈ။ ဢၼ်မဵဝ်းၶႄႇၶဝ် တႅမ်ႈလိၵ်ႈၶႄႇၶဝ်ၼၼ်ႉၶႃႈၼႃႇ။ ၸုပ်ႈယဝ်ႉၵေႃႈ လူင်းလၢႆးမိုဝ်းထႅင်ႈ၊ ဢဝ်လိူတ်ႈၼႆႉ လူင်းလၢႆးမိုဝ်းယဝ်ႉ ၶဝ်ႈပၢင်တိုၵ်းၵႂႃႇဝႃႈ ဢမ်ႇၵူဝ်တၢႆဢိတ်းၶႃႈဝႃႈ။ ဝႅတ်ႉၼၢမ်းၶဝ် လုၵ်ႉၽိုၼ်ႉဢမေႇရိၵႃႇၼႆႉၼႃႇ ၵိူတ်ႇမႃးၼႆႉ တၢႆတွၼ်ႈတႃႇဝၢၼ်ႈမိူင်း တေဢၢၼ်းဢဝ်ဢသၢၵ်ႈလႅၵ်ႈဢဝ် မိူင်းဝႅတ်ႉၼၢမ်းႁဝ်း ႁဵတ်းၼႆၵမ်းလဵဝ်ၼႃႇ။ ဢမ်ႇဝႃႈၵူၼ်းယိင်းၵူၼ်းၸၢႆး မီးၵွင်ႈတႄႇမိုဝ်းၵူႈၵေႃႉ ယဝ်ႉၵေႃႈ ၵႂႃႇထႆႁႆႈထႆသူၼ်ထႆၼႃးၼႆႉ ဝႃႈဝၢႆးလႅင်းႁေ ႁေႃႈၵႂၢႆးယူႇႁိုဝ်ၼႆ ႁၼ်ဢမေႇရိၵၢၼ်ႇၶဝ်ႈမႃးၼႆ ထၢမ်ဢႃႈ ၵွင်ႈယွင်ႈတၢၵ်ႇၵမ်းလဵဝ်ဢႃႈၼႃႇ။ မွၵ်ႈၼၼ်ႉၼႃႇ ပိူၼ်ႈၸင်ႇၵႃႈလႆႈမိူင်းလွတ်ႈလႅဝ်းၵွၼ်းၶေႃၼႆႉ။ တႆးႁဝ်းၼႆႉ ႁဝ်းၵေႃႈလူဝ်ႇႁဵတ်းမွၵ်ႈၼၼ်ႉၼႃႇ ပေႃးၶႂ်ႈလႆႈမိူင်းတႆးလွတ်ႈလႅဝ်းၵွၼ်းၶေႃၼႃႇ။ ၵူၺ်းၼႃႇ သိုၵ်းတႆးႁဝ်းလူဝ်ႇလႆႈပဵၼ်ဢၼ်လဵဝ်ၵၼ်ႁေ တင်းၵွၼ်ႇ။ ပေႃးသိုၵ်းတႆးႁဝ်းပႆႇပဵၼ်ဢၼ်လဵဝ်ၵၼ်ၼႆ ၸုမ်းၼႆႉၵႅမ်လုၵ်ႉၽိုၼ်ႉႁူဝ်လီလီ ၸုမ်းမႃးၶႄႇၶႃမၼ်းလူမ်ႉၼႆ သမ်ႉပၢႆၵႂႃႇပဵၼ်ၶိူင်ႈမိုဝ်းပိူၼ်ႈထႅင်ႈႁေၼႆ မၼ်းမီးဝၼ်းမိူင်းတႆးလွတ်ႈလႅဝ်းၵွၼ်းၶေႃၼႆ ၶႃႈဝႃႈၼႃႇ။ ထႅင်ႈပၢၵ်ႇပီႁဵင်ပီ မိုၼ်ႇပီသႅၼ်ပီပုၼ်ႉၵေႃႈ မၼ်းပဵၼ်မိူင်းတႆးလွတ်ႈလႅဝ်းၵွၼ်းၶေႃလႆႈ ၶႃႈဝႃႈၼႃႇ။ ၼႆႉလွင်ႈသိုၵ်းလွင်ႈသိူဝ်ၶႃႈၼေႃႈ။ ပေႃးဢဝ်သၽႃႇဝတၢင်းၵၢၼ်သိုၵ်းၵၢၼ်မိူင်းႁေ မႃးထတ်းသၢင်တူၺ်းတႄႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းဢဝ်ၼမ်ႉၸႂ်သႂ်ၸႅတ်ႈၸၢင်ႇမိူင်းႁူမ်ႈတုမ် ၸႅတ်ႈၸၢင်ႇႁေမႃးၽွမ်ႉႁူမ်ႈၵၼ်ၼႆတႄႉ လီဢႃႈ။ ၵူၺ်းၼႃႇ မၢၼ်ႈဢမ်ႇၶႂ်ႈႁဵတ်းၼႃႇ။ မိူင်းႁဝ်းၼႆႉ မီးမိူင်းမၢၼ်ႈ မိူင်းၶၢင် မိူင်းၶျၢင်း မိူင်းယၢင်း မိူင်းတႆး မိူင်းမွၼ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၵူႈၸၢဝ်းၶိူဝ်းၼႆႉ ႁၵ်ႉၵၼ် ၽွမ်ႉၵၼ် ၽွမ်ႉသဵင်ပဵင်းပၢၵ်ႇၵၼ် ၵဝ်ဢမ်ႇပေႉၵိၼ်မႂ်း မႂ်းဢမ်ႇပေႉၵိၼ်ၵဝ် ဢဝ်ၵၼ်ဝႃႈ ပႃးၵၼ်ပဵၼ်ပေႃးၼႆတႄႉ လီတီႈသုတ်းၶႃႈၼႃႇ။ ဢၼ်ၸဝ်ႈၽႃႉၶဝ် တႄႇတင်ႈဝႆႉပၼ်ၼႆႉ လီတီႈသုတ်းယဝ်ႉဝႃႈ ႁဵတ်းပၼ်မိူင်းႁူမ်ႈတုမ်ၼႆႉၶႃႈၼႃႇ။ ၵူၺ်းၵႃႈ မၢၼ်ႈႁဝ်းလၵ်ႉလိင်းၼႃႇ ပူၼ်ႉတီႈမၼ်းၼႃႇ မႃးႁႅမ်ၸဝ်ႈၽႃႉၶဝ်တၢႆပႅတ်ႈမူတ်း ႁႂ်ႈယိုတ်းဢဝ်မိူင်းတႆးႁဝ်းမႃးလူၺ်ႈတီႈႁဝ်းဢမ်ႇၶႂ်ႈၶဝ်ႈႁူမ်ႈဢႃႈ။ သင်ၸိူဝ်ႉဝႃႈ ႁဝ်းၵေႃႈၶႂ်ႈၶဝ်ႈႁူမ်ႈ ႁဝ်းၵေႃႈႁဵတ်းပၼ်လွင်ႈၽဵင်ႇပဵင်းပေႃးၼႆတႄႉ ႁႃတီႈဝႃႈပေႃးဢမ်ႇမီးဢႃႈ။ မိူင်းထႆး မိူင်းမၢၼ်ႈၼႆႉ ယႂ်ႇလႆႈလိူဝ်မိူင်းထႆးၼႆႉ တႄႉတႄႉဝႃႈဝႃႈၶႃႈလူး။ ယႂ်ႇလိူဝ်မိူင်းထႆးၼႆႉ တႄႉတႄႉဝႃႈဝႃႈ မိူင်းမၢၼ်ႈၼႆႉ။ ယဝ်ႉၵေႃႈ ႁဵတ်းၼႆ မၼ်းတိုၵ်ႉႁႃတူၵ်းတႅမ်ႇယၢမ်းၽႅင်း တေႃႇမိူဝ်ႈလဵဝ်ဢႃႈၼႆႉ။ ပေႃးဝႃႈ မၢၼ်ႈၶဝ်ဢုပ်ႉမိူင်းၼၼ်ႉ ဢုပ်ႉမိူင်းဢမ်ႇပဵၼ် ပေႃးရိႁၢၼ်ပရထဵတ်ႈမႆႈပဵၼ်ၼႆ ၵႂၢမ်းထႆးဝႃႈၼႃႇ။ ၶဝ်ဢမ်ႇမေႃဢုပ်ႉမိူင်း ၶဝ်ၸႂ်ႉလွၵ်းလၢႆးၸႂ်ၵူတ်ႉၸႂ်ငဵဝ်ႉ လွၵ်းလၢႆးမႆႉၶႅင်ႁႅဝ်လႄႈ ဢုပ်ႉမိူင်းၼၼ်ႉၶႃႈၼႃႇ။ ၶဝ်ထၢင်ႇဝႃႈ မၼ်းတေပၢပ်ႇပၢမ်းပိူၼ်ႈ ႁႂ်ႈလၢပ်ႈၶၢပ်ႈပဵၼ်ၼႃႈၵွင် ႁႂ်ႈမႃးယွမ်းၶုပ်ႉၶွမ်းၼွမ်းတမ်ႇတႂ်ႈႁူဝ်ၶဝ်ႇၶဝ်ႁႂ်ႈလႄႈ ဢုပ်ႉမိူင်းၼၼ်ႉၶႃႈၼႃႇ။ ၵူၺ်းၵႃႈ မၼ်းသမ်ႉပဵၼ်ဢၼ်တၢင်းၶဝ်ဢူၼ်ႈၼႃႇ တၢင်ႇၵေႃႉၵေႃႈတၢင်ႇ ဢမ်ႇၶႂ်ႈၶၢမ်ႇမႃးၼႆၼႃႇ ၸူႉဢဵၼ်ႁႅင်းသိုၵ်းၶိုၼ်ႈမႃးလႄႈ ၶိုၼ်းတေႃႇသူႈၶိုၼ်းၼၼ်ႉၶႃႈၼႃႇ။ ဝႃႈသိုၵ်းတႆး သိုၵ်းၶၢင် သိုၵ်းၶျၢင်း သိုၵ်းယၢင်း သိုၵ်းမွၼ်း ယႃႉၶႅင်ႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ သင်ၸိူဝ်ႉဝႃႈ မၢၼ်ႈၼႆႉ ဢဝ်လွၵ်းလၢႆးၸဝ်ႈၽႃႉၶဝ် ႁဵတ်းသၢင်ႈဝႆႉပၼ်မႃး ႁဵတ်းၵႂႃႇတႄႉ ဢူဝ်ႈ ၶိုၼ်ႈယႂ်ႇမႂ်ႇသုင်ၼႃႇ မႂ်ႇသုင်လိူဝ်မိူင်းထႆးၼႆႉထႅင်ႈၵွၼ်ႇ။ လီဢမ်ႇလီ ႁႂ်ႈပီႈၼွင်ႉမိူင်းထႆး တင်းလၢႆလႆႈမိူဝ်းႁဵတ်းၵၢၼ်မိူင်းမၢၼ်ႈထႅင်ႈၵွၼ်ႇၶႃႈၼႃႇ။ သင်ၸိူဝ်ႉဝႃႈ ၶဝ်ႁဵတ်းပၵ်းပိူင်တီႇမူဝ်ႇၶရေႇသီႇ တႅတ်ႈၼႅတ်ႈတႅတ်ႈတေႃးမႃး ၸဵမ်မိူဝ်ႈတႄႇၸႃႉငဝ်ႈမၼ်းပုၼ်ႉပေႃးၼႆၸိုင် မိူၼ်ၸိူင်ႉၼင်ႇ မိူင်းၶိုၼ်ႈယႂ်ႇမႂ်ႇသုင် မိူင်းဢမေႇရိၵၢၼ်ႇၶဝ် ယူးရူပ်ႉၶဝ် ၸိူဝ်းၼႆႉ တႃဝၼ်းဢွၵ်ႇၵၢင်ၼႆႉ ပိူၼ်ႈတေလင်ႇလႆၵၼ်လူင်းမႃးလူင်းတိုၼ်း တီႈၼႂ်းမိူင်းမၢၼ်ႈၼႆႉလႄႈ တေပဵၼ်မိူင်းဢၼ်တီႈဝႃႈ ၶိုၼ်ႈယႂ်ႇမႂ်ႇသုင် ၶိုၵ်ႉၶႅမ်ႉတႄႉတႄႉၶႃႈ။ ပေႃးဝႃႈ မၼ်းမီးပၢင်ႇလၢႆႇၶႃႈၼေႃႈ၊ မၼ်းမီးပၢင်ႇလၢႆႇ မီးတႃႈႁိူဝ်းၼမ်ႉလိုၵ်ႉ ယဝ်ႉၵေႃႈ ၵႅဝ်ႈသႅင်ငိုၼ်းၶမ်းဝႃႈ ဢီႈသင်ဝႃႈ ၼမ်ႉမၼ်းဝႃႈၼႆၵေႃႈ မၼ်းဢွၵ်ႇၼမ်ၼႃႇၶႃႈၼႃႇ မိူင်းမၢၼ်ႈၼႆႉ။ မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ ၸိူဝ်းၼႆႉ မဵဝ်းမီးၵႃႈမီးၶၼ်ၼႆႉ ဢွၵ်ႇၼမ်ၼမ်ဢႃႈ။ ၵူၺ်းၵႃႈဝႃႈ မၢၼ်ႈမၼ်းဢွၵ်ႇၶိုင်ၵၢၼ်မၼ်းၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး တၢင်းမိူင်းဢမေႇရိၵၢၼ်ႇ မိူင်းယူးရူပ်ႉၶဝ် ပိူၼ်ႈပိၵ်ႉၽၵ်းတူမိူင်းပႅတ်ႈႁႅမ် ၵပ်းသိုပ်ႇၶဝ်ၼႆၵေႃႈ ဢမ်ႇၸၢင်ႈၵႃႉၶၢႆတိတ်းတေႃႇၽႂ်တႄႉတႄႉ လိူဝ်သေၶႄႇၼႆၼေႃႈ။ ၶႄႇသမ်ႉတဵၵ်းသိုဝ်ႉပၼ်ၵႃႈပေႃးၶဝ်ၼႆႉၼႃႇ၊ သိုဝ်ႉၶၢႆပၼ်ၵႃႈပေႃး ပေႃးဢဝ်ႁဵတ်းမႃးၶၢႆပၼ်မိူင်းမၢၼ်ႈသမ်ႉၵႃႈၵႃႈၼၼ်ႉၶႃႈၼႃႇ။ ၶႄႇၶဝ်ဢမ်ႇလူၺ်ႈတႄႉ ၶၢမ်ႇလႆႈၼႆၼေႃႈ။ ၵေႃႈလႄႈ ၼႂ်းၶႄႇၼႆႉ ၵႂႃႇပဵၼ်မၢႆသွင်ၵမ်ႇၽႃႇၶႃႈလူး၊ ပၢႆးမၢၵ်ႈမီးမၼ်းၼႆႉ ၶႅမ်ႉၼႃႇၶႃႈလူး။ မၢႆၼိုင်ႈၼႆႉ တိုၵ်ႉပဵၼ်ဢမေႇရိၵၢၼ်ႇယူႇၶႃႈၼေႃႈ၊ မၼ်းၼႆႉ ၶႂ်ႈပူၼ်ႉဢမေႇရိၵၢၼ်ႇမႃးၶႃႈ၊ လွင်ႈႁဵတ်း AI ဝႃႈသင်ဝႃႈၸိူဝ်းၼႆႉ ဢမေႇရိၵၢၼ်ႇဝႃႈၶႂ်ႈၵၢၼ်ႉၶဝ်။ မၼ်းပဵၼ်ၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်။ ၵမ်းၼႆႉ မီးထႅင်ႈဢၼ်ၼိုင်ႈ ပီႈၼွင်ႉၶဝ် ၵႆႉၵိုဝ်းၵၼ်လဵၼ်ႈယူႇ ၼႂ်းဢွၼ်ႊလၢႆႊၼႆႉၶႃႈၼႃႇ။ တီႈမုၵ်ႉၸုမ်းပီႈၼွင်ႉၸၢဝ်းၶိူဝ်းတႆးရယွင်းၶႃႈၼေႃႈ တီႈပိူၼ်ႈၵႂႃႇႁဵတ်းပွႆးႁပ်ႉတွၼ်ႈဝၼ်းၵိူတ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉၶႃႈၼေႃႈ ၽြႃးထုၼ်သိပ်းၶႃႈၼေႃႈ။ ဝႃႈတႆးငိူဝ်ႈတႆးငႃႉၼႆဝႃႈ ပိူၼ်ႈလိုဝ်ႈပၼ်တႆးႁဝ်း မွၵ်ႈၼၼ်ႉ ပွင်ႇၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈမႃးသပ်းလႅင်းၼႄပၼ်ဢိတ်းၼိုင်ႈၶႃႈ။ ပေႃးတႆးႁဝ်းလၵ်းလႅမ်တႄႉၵေႃႈ မၼ်းလႆႈမိူင်းတႆးလွတ်ႈလႅဝ်းၵွၼ်းၶေႃၼေႃႈ။ ယွၼ်ႉတႆးႁဝ်းငိူဝ်ႈၼၼ်ႉၼႃႇ မၼ်းၵေႃႈပဵၼ်ၶီႈၶႃႈပိူၼ်ႈႁဵတ်းၼႆၼေႃႈ။ ဢၼ်တီႈၵူၼ်းတႆးႁဝ်း ဢၼ်ယူႇမိူင်းတႆးၵမ်ႈၽွင်ႈၼႃႇ ၵမ်ႈၽွင်ႈၵေႃႈဝႃႈမူတ်း ဢၼ်ပဵၼ်ၸႂ်ၶူဝ်းၶဵဝ်ၼၼ်ႉၶႃႈၼေႃႈ။ ဝႃႈႁဵတ်းၵၢၼ်မိူင်းထႆးၵေႃႈ ပဵၼ်ၶီႈၶႃႈထႆးၵူၺ်း။ ဢၼ်သူယူႇမိူင်းတႆး လူးပဵၼ်ၶီႈၶႃႈၽႂ်လႃႇၼႆၶႃႈ ၶႂ်ႈၶိုၼ်းထၢမ်ၶဝ်ၼႃႇ။ ပဵၼ်ၶီႈၶႃႈဝႃႉႁႄၼေႃႈ ၶီႈၶႃႈပလွင်ႁႄ ၶီႈၶႃႈၵူဝ်းၵၢင်ႉႁႄၼေႃႈ ယဝ်ႉၵေႃႈပဵၼ်ၶီႈၶႃႈၶႄႇၵျႃးၽႅၼ်ႉ ၶႄႇၶေႃးသႅၼ်ႇတိူဝ်ႇၼၼ်ႉၶႃႈၼႃႇ။ ၶဝ်ယူႇမိူင်းတႆးၵေႃႈ ၶဝ်ပဵၼ်ၶီႈၶႃႈ ၵႅင်ႉၶေႃးသႅၼ်ႇတိူဝ်ႇၵေႃႈ ဢိင်ၵဝ်ႇ ၶူဝ်းၶဵဝ်ၵေႃႈ ၵွင်ႈၶဝ်ၼႃႇ ၶႅမ်ႉၼႃႇၼႃႇ ၵွင်ႈဢီႈသင်ဢီႈသင်ၶဝ်ၼႆႉ မေႃၵွၵ်းတေႃႇၶဝ်ၼႆႉၼႃႇ ၵႂႃႇပႂ်ႉယၢမ်းပၼ်ၶႄႇၵျႃးၽႅၼ်ႉၵူၺ်း မၼ်းထူးသင် ၶႄႇၵျႃးၽႅၼ်ႉၵေႃႈ မႃးလွၵ်ႇလႅၼ်ၵိၼ်ငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး ပေႃးႁၼ်လွၼ်ႉ ၸၢႆးဝၢႆးလုၼ်ႉဝႃႈ ယွၼ်ႇယိင်းဝႃႈ ၶီႇလူတ်ႉၶီႇၵႃးၵႂႃႇ ၸွမ်းတႃႈၸွမ်းတၢင်းၵေႃႈ ၵႂႃႇႁႄႉၵိုတ်းယဝ်ႉၵေႃႈ လၢၵ်ႈၶိုၼ်ႈၵႃးၵႂႃႇ လၢၵ်ႈၶိုၼ်ႈၵႃးၵႂႃႇဢဝ်ၼႆၵေႃႈ ၸႂ်ႉထူဝ်းႁႃပေႃႈမႄႈဢႃႈ ႁႂ်ႈပေႃႈမႄႈမႃးထုတ်ႇဢဝ်ၶိုၼ်းဝႃႈ မႃးပၼ်ၼႂ်းသႅၼ်ပွင် 100 200 လုၵ်ႈယိင်းသူ လုၵ်ႈၸၢႆးသူ မႃးမီးၼႂ်းမိုဝ်းႁဝ်းၼႆ ႁဵတ်းၼႆ ဢၼ်ၸုမ်းယိပ်းၵွင်ႈၵၢင်ႇၶူဝ်းၶဵဝ်ဝၢၼ်ႈႁႆးလူး ၸွႆႈသင်ၵူၼ်းမိူင်းတႆးႁဝ်းလႆႈဢႃႈ ပေႃးၶႄႇၵျႃးၽႅၼ်ႉၺွပ်းၵႂႃႇလႆႈ ၼႃႇ ၵႂႃႇဢဝ်မႃးပၼ်ၵူၼ်းမိူင်းတႆးလႄႈ ပေႃးသူဝႃႈသူလၵ်းလႅမ်ၼႃႇ သူၵျႃႉၼႃႇၵေႃႈ ၵူၼ်းၵႂႃႇမိူင်းထႆးၼႆႉ ၵူၼ်းငိူဝ်ႈၵူၺ်း ဢၼ်ၼၼ်ႉၼႃႇ ငိူဝ်ႈၵူၺ်း ပေႃးႁဝ်းဢမ်ႇငိူဝ်ႈ ႁဝ်းဢဝ်မၼ်းပဵၼ်ၵူၼ်းၶူဝ်လႅဝ်လူး ၼေႃႈ။ ဢၼ်သူယူႇမိူင်းတႆး ဢၼ်သူလၵ်းလႅမ်လူး ၵမ်းၵႂႃႇပဵၼ်ၶီႈၶႃႈဝႃႉဝႃႈ ၵမ်းၵႂႃႇပဵၼ်ၶီႈၶႃႈပလွင်ဝႃႈ ၵမ်းၵႂႃႇပဵၼ်ၶီႈၶႃႈၵူဝ်းၵၢင်ႉ ၵမ်းမႃးၵႂႃႇပဵၼ်ၶီႈၶႃႈၵႅင်ႉၶေႃးသႅၼ်ႇတိူဝ်ႇဝႃႈ။ ၽႂ်မႃးႁဵတ်းႁၢင်ႈပေႃႈမႄႈၵူၼ်းမိူင်းတႆးႁဝ်း သူၸမ်ဢုပ်ႉပိူင်ႇလႆႈ သူၸမ်ႁူမ်ႇလူမ်ႈလႆႈ။ ပေႃးလူဝ်ႇယွၼ်းၶဝ်ႈယွၼ်းငိုၼ်းၼႆၼႃႇ ပၢၼ်ၼိုင်ႈဢႃႈ ၶဝ်ၸိူဝ်းၼႆႉၼႃႇ ဢဝ်မႃး ဝၼ်းၼႆႉ 10 ပွတ်း ဝၼ်းၼႆႉ 20 ပွတ်း ဢဝ်မႃးၵူၼ်းၼႃႇ ဢဝ်မႃးၶဝ်ႈဢႃႈ ဢဝ်မႃးငိုၼ်းၼႃႇ။ မိူဝ်ႈၵူၼ်းမိူင်းပဵၼ်ၼမ်ႉႁူၼမ်ႉတႃမႃး မိူဝ်ႈလုၵ်ႈလၢင်းပိူၼ်ႈႁၢႆမႃးၸိူဝ်းၼႆႉလႄႈ ယဵၼ်သႅပ်းဢႃႈ ဢမ်ႇမီးမႃတူဝ်လႂ်ဢွၵ်ႇမႃးႁဝ်ႇ သဵင်ယဵၼ်သီႇသီႇဝႃႈ ၵွင်ႈၶွင်ႁဝ်းႁိုဝ် မႃးၵေႃႈ ၵႂႃႇပႂ်ႉယၢမ်းမၼ်း ၶႄႇၵျႃးၽႅၼ်ႉဝႆႉဝႃႈ ၼေႃႈ တွင်းၸႂ် ပေႃးႁႂ်ႈၶဵင်ႇႁႃဢပျတ်ႈတၢင်းၽိတ်းၵၼ် ၶဵင်ႇၼႄၵၼ်တႄႉၶႃႈၼႃႇ။ ဢၼ်တီႈပီႈၼွင်ႉတႆးႁဝ်းယူႇမိူင်းထႆးၼႆႉၵေႃႈ မၼ်းၵႂၢမ်းၵႃႈမီးပီႈၼွင်ႉတႆးႁဝ်းဝႆႉလူးၼေႃႈ မႃးပဵၼ်ၶီႈၶႃႈပိူၼ်ႈၼႆႉ မၢၼ်ႈၵေႃႈမီး မၢၼ်ႈၶႅၼ်းၼမ်ႁႄႉတႆးႁဝ်းဢႃႈ ဝႃႈဝႆႉလႃႈ တင်းသမုတ်ႉသႃၶွၼ်း သမုတ်ႉပရႃႇၵၢၼ်ႇၼႆႉ ပဵၼ်မၢၼ်ႈၸိူင်ႉၼႆ ၽူႇၵဵတ်ႉ ၽူႇၵၢတ်ႇၸိူင်ႉၼႆၼႃႇ မၢၼ်ႈၼမ်လိူဝ်တႆးႁဝ်းဢႃႈ။ တႆးႁဝ်းၼႆႉ ဢၼ်ၼမ်ၼႆႉ မီးယူႇပွတ်းၵဵင်းမႆႇၼႆႉၼႃႇ ၵဵင်းမႆႇ ၵဵင်းႁၢႆး မႄႈႁွင်ႈသွၼ်ၸိူင်ႉၼႆ ၵႂႃႇတၢင်းၵုင်းထဵပ်ႈတူၺ်းလႄႈ ၵႂႃႇတႆးမီးမၢၼ်ႈၼႆႉ တိုၼ်းမီးတီႈ မၢၼ်ႈဝႃႈ ၵလိင်ႇဝႃႈ မွၼ်းဝႃႈ ၶႃႈၼေႃႈ တႆးဝႃႈ ပဢူဝ်းဝႃႈ ပလွင်ဝႃႈ ယဝ်ႉၵေႃႈ လၢဝ်းဝႃႈ ၵမ်ႇပူးၶျႃးဝႃႈ ဝႅတ်ႉၼၢမ်းဝႃႈၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ ပိူၼ်ႈတိုၵ်ႉၵႂႃႇၺွပ်းလုၵ်ႈဢွၼ်ႇဝႅတ်ႉၼၢမ်း ဢၼ်တီႈၶီႇလူတ်ႉၽူင်းၶၢင်ႈ ယဝ်ႉၶၢႆတၢင်းၵိၼ် ယူႇတီႈပထယႃးၼႆႉၶႃႈလူးၼႃႇ။ ဝႅတ်ႉၼၢမ်းႁဝ်း တေဝႃႈပိူၼ်ႈငိူဝ်ႈၼႆႉ တေဝႃႈပိူၼ်ႈငိူဝ်ႈၼႆႉ မိူဝ်ႈလဵဝ်ၼႆႉ ပၢႆးမၢၵ်ႈမီးပိူၼ်ႈၶႅမ်ႉၶိုၼ်ႈမႃးလွႆးလွႆးဢႃႈ ပိူၼ်ႈတေပူၼ်ႉမိူင်းထႆးပႆလႄႈ မိူဝ်ႈလဵဝ် ပီႈၼွင်ႉမိူင်းဝႅတ်ႉၼၢမ်းၶဝ် ပေႃးဝႃႈတႆးဢၼ်ၵႂႃႇမိူင်းထႆးမၼ်းငိူဝ်ႈၼႆႉ လၢဝ်းၶဝ် ၵမ်ႇပူးၶျႃးၶဝ် ဝႅတ်ႉၼၢမ်းၶဝ် မၢၼ်ႈၶဝ် ၸိူဝ်းၼႆႉ ငိူဝ်ႈမူတ်းဢႃႈ ၼႃႇ။ ပေႃးဝႃႈႁဝ်းငိူဝ်ႈၼႆၵေႃႈ ႁဝ်းငိူဝ်ႈတဵင်ႈၵဝ်ႇ တေႃႈၼင်ႇမၢၼ်ႈၼႆႉ ႁဝ်းဢမ်ႇပေႉၶဝ်လႆႈ တေႃႈၼင်ႇပလွင်ၼႆႉ ႁဝ်းဢမ်ႇပေႉၶဝ်လႆႈၼေႃႈ။ ပေႃးပလွင်ဢဝ်ၵူၼ်းတႆးႁဝ်းၵႂႃႇတၢႆဝႃႈ ၸိူင်ႉၼၼ်ၸိူင်ႉၼႆဝႃႈ ၵူဝ်းၵၢင်ႉဢဝ်ၵႂႃႇတၢႆဝႃႈၼႆ ၶူဝ်းၶဵဝ်ၸမ်ႉႁတ်းလၢတ်ႈသင်သေမဵဝ်းၼႃႇ ၼႃႇ။ ပေႃးပဵၼ်တႆးႁဝ်းတေႃႇတႆးႁဝ်း ႁၢႆႉၼႃႇၼေႃႈ ဢၢႆႈလၢႆး ဢၢႆႈမႃလၢႆး ၼႆႉ ၵမ်းယႂ်ႇၵမ်းလူင်ဢႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၶႃႈ။ မႂ်ႇသုင်ၶႃႈၼႃႈ၊ မႂ်ႇသုင်ၶႃႈ။